ၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈ ႁူပ်ႉထူပ်းၵၼ်တင်းၶႃႈႁဝ်း ၶျၢမ်းသဝႃႇ ၸၢႆးၸၢႆး ထႅင်ႈဝၼ်းၼိုင်ႈၶႃႈၼေႃႈ။ ၽၢတ်ႇယၢၼ်ၵၼ်ၵႂႃႇၶၢဝ်းႁိုင်လႄႈ ယူႇၶရဵၼ်းတေၸႂ်ထိုင်ၵၼ်ယူႇၶႃႈၼေႃႈ။ ၵွၼ်ႇတၢင်းတေၵႂႃႇထွမ်ႇငိၼ်း ဢၼ်ႁဝ်းၶႃႈတေသိုပ်ႇလၢတ်ႈၵႂႃႇ လွင်ႈမၢၼ်ႈၸၢဝ်းၶိူဝ်းၶႄႇ ထႅင်ႈသၢမ်ၶေႃႈ လိုၼ်းသုတ်းၼၼ်ႉၼႆၸိုင် ၶႅၼ်းတေႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသပ်ႉသၶရၢႆႉ တဵၵ်းသျႄးပၼ် ၵေႃႉဢၼ်သူၸဝ်ႈၶႂ်ႈၶဝ်ထွမ်ႇငိၼ်း ႁူႉႁၼ်ၸွမ်းၶေႃႈမုၼ်းၶႃႈလၢတ်ႈၼႆႉသေၵမ်းၶႃႈ။ ပေႃးၼႆ ႁဝ်းၶႃႈမႃးသိုပ်ႇလၢတ်ႈၶႃႈၼေႃႈ။ ႁဝ်းၶႃႈမႃးသိုပ်ႇလၢတ်ႈၶေႃႈထူၼ်ႈႁႃႈၶႃႈ။ ၶေႃႈထူၼ်ႈႁႃႈ လွင်ႈမၢၼ်ႈၸၢဝ်းၶိူဝ်းၶႄႇၼၼ်ႉဝႃႈသင်ၼႆ ပေႃးႁဝ်းဢမ်ႇယွမ်းလႅၵ်ႈလၢႆႈၸၢတ်ႈပၢၼ်ႁဝ်းၼႆၵေႃႈ ၸၢတ်ႈပၢၼ်ႁဝ်းတေတဵၵ်းတဵင်ႁႂ်ႈႁဝ်းလႅၵ်ႈလၢႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ တေပႂ်ႉသင်ထႅင်ႈၼႆၶႃႈၼေႃႈ။ ပႂ်ႉႁႂ်ႈတူဝ်ၸဝ်ႈၵဝ်ႇႁဝ်း ဢမ်ႇယူႇလီ လူႉလႅဝ်ၵွၼ်ႇႁႃႉ ၸင်ႇၵွႆႈၶတ်းၸႂ်ဢွၵ်ႇဢဵၼ်ဢွၵ်ႇႁႅင်း။ ဢမ်ႇၼၼ်ၵေႃႈ ပႂ်ႉႁႂ်ႈငိုၼ်းႁဝ်းၶႃႈမူတ်းၵွၼ်ႇႁႃႉ ၸင်ႇၵွႆႈၶတ်းၸႂ်ၵဵပ်းႁွမ်တွမ်ၸူႉ ၸိူင်ႉၼၼ်ၶႃႈ။ ပႂ်ႉႁႂ်ႈပၼ်ႁႃမီးမႃးၵွၼ်ႇႁႃႉ ၸင်ႇၵွႆႈတႄႇၸႃႉၵႄႈပၼ်ႁႃ ၸိူင်ႉၼၼ်ၶႃႈ။ ဢမ်ႇၼၼ်ၵေႃႈ ပေႃးဝႃႈႁဝ်းၵုမ်ႇပႂ်ႉသေ ဢမ်ႇလူင်းမိုဝ်းၼႆၸိုင် ဢၼ်ၼႆႉ ပေႃးဝႃႈႁဝ်းဢမ်ႇၵႂႃႇတၢင်းၼႃႈၵေႃႈ မၼ်းမိူၼ်ၵၼ်တင်းထွႆလင် ဢၼ်လၢတ်ႈမၼ်းၵႆႉၶႃႈၼေႃႈ။ ၵွပ်ႈၼႆလႄႈ ပေႃးႁဝ်းဝူၼ်ႉဝႃႈ ဢမ်ႇၵတ်ႉၶႅၼ်ႇ ႁဝ်းဢမ်ႇၶတ်းၸႂ်ႁႂ်ႈၵတ်ႉၶႅၼ်ႇလႆႈၼၼ်ႉ ပေႃးဝႃႈၼႆၸိုင် ပိူၼ်ႈတေမႃးတႅၼ်းတၢင်တီႈဢၼ်ႁဝ်းႁဵတ်းၵႂႃႇၼၼ်ႉၶႃႈ။ ၼႃႈတီႈၵၢၼ်ငၢၼ်းႁဝ်းၵေႃႈလီ သင်ၵေႃႈလီၼႆ ပေႃးဝႃႈႁဝ်းဢမ်ႇမီးၼမ်ႉၵတ်ႉတၢင်းၶႅၼ်ႇၼၼ်ႉၼႆၸိုင် ပိူၼ်ႈတေမႃးတႅၼ်းတၢင်ပုတ်ႈႁၢပ်ႇႁဵတ်းဢဝ်ၵႂႃႇမူတ်းၶႃႈ။ ယဝ်ႉၵေႃႈ ပေႃးဝႃႈႁဝ်းဢမ်ႇမေႃႁွမ်ငိုၼ်းၼႆၸိုင် ဝၼ်းၼိုင်ႈမႃးၼႆၵေႃႈ တေဢမ်ႇမီးသင်လိူဝ်ၶႃႈ။ မိူဝ်ႈလဵဝ်ႁဝ်းႁဵတ်းလႆႈႁႃလႆႈယူႇၼၼ်ႉၵေႃႈ ႁဝ်းၶႃႈဢမ်ႇၵဵပ်းႁွမ်တွမ်ၸူႉၼႆၸိုင် ဝၼ်းၼိုင်ႈမႃးၵေႃႈ တေပဵၼ်သုၼ်ၵႂႃႇၶိုၼ်း တေဢမ်ႇမီးသင်လိူဝ်ၶႃႈ။ ပေႃးဝႃႈ မိူဝ်ႈၽွင်းႁဝ်းမီးဢူဝ်ႇၵၢတ်ႇတိုဝ်ႉတၢင်းသေလႄႈ ႁဝ်းသမ်ႉဢမ်ႇလုမ်းလႃးတူၺ်းထိုင်ၵေႃႉဢၼ်ႁဝ်းႁၵ်ႉႁဝ်းပႅင်းၼၼ်ႉၼႆၵေႃႈ ဝၼ်းၼိုင်ႈမႃး ၶဝ်ၵေႃႈတေၵႂႃႇ တေၽၢတ်ႇႁဝ်းၵႂႃႇ ဢမ်ႇၽၢတ်ႇလိပ်းၵေႃႈ တေၽၢတ်ႇတၢႆ ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ တီႈၼႆႈ မိူဝ်ႈမီးဢူဝ်ႇၵၢတ်ႇတိုဝ်ႉတၢင်းၼႆၸိုင် လုမ်းလႃးတူၺ်းထိုင်ၵေႃႉဢၼ်ႁဝ်းႁၵ်ႉႁႅင်းပႅင်းယႂ်ႇၼၼ်ႉသေၵမ်းၼႆၶႃႈ။ လႄႈ မီးၶေႃႈထၢမ်ဝႃႈ ႁဝ်းၶႃႈတေၶၢမ်ႇၵုမ်းၵမ်ၸၢတ်ႈပၢၼ်ႁဝ်း ၶႂ်ႈႁႂ်ႈမၼ်းပဵၼ်ၸိူင်ႉႁိုဝ်ႁႃႉ၊ ဢမ်ႇၼၼ်ၵေႃႈ တေပွႆႇႁႂ်ႈၸၢတ်ႈပၢၼ်ၼႆႉ မၼ်းပွၵ်ႈမႃး ႁိပ်ႇႁဝ်း တဵၵ်းတဵင်ႁဝ်း ၵုမ်းၵမ်ႁဝ်း ႁႂ်ႈႁဝ်းပဵၼ်သီလွင်ႈလွင်ႈၵႂႃႇၵွၼ်ႇႁႃႉၼႆၼေႃႈ။ ၵွပ်ႈၼႆ တီႈၼႆႈမၼ်းဝႃႈ ႁဝ်းထုၵ်ႇလီပဵၼ်ၽၢႆႇ ပရူဝ်ႇဢႅၵ်ႉတိပ်ႉ ပဵၼ်ၽၢႆႇၵုမ်းၵမ်ၸၢတ်ႈပၢၼ်ႁဝ်းၶႃႈ ၶႂ်ႈႁႂ်ႈပဵၼ်ၸိူင်ႉၼႆ ႁဝ်းၶႃႈလူဝ်ႇလႆႈ ၶဵင်ႈဢဵင်ၶတ်းႁႅင်းသေလႄႈ တမ်းဝၢင်းပၵ်းပိူင် ၵႄႈၶႆၵႄႈလိတ်ႈႁဵတ်းၵႂႃႇ ၶပ်ႉၶပ်ႉထီႇထီႇၵၼ်ၸိုင်ၼၼ်ႉ မၼ်းတေမီးလွင်ႈလီၶိုၼ်ႈမႃးၼၼ်ႉၶႃႈၼေႃႈ။ မၼ်းလၢတ်ႈဝႃႈ မဵဝ်းလႂ်ၵေႃႈယဝ်ႉၼႆၶႃႈ ဢၼ်လွတ်ႈၵႂႃႇလႆႈ ဢၼ်ဢဝ်တူဝ်ယူႇလွတ်ႈၵႂႃႇလႆႈၼႆႉ ဢမ်ႇၸႂ်ႈဝႃႈၶဝ်ၶႅၼ်ႇသုတ်းသေလႄႈ ၶဝ်ဢဝ်တူဝ်ယူႇလွတ်ႈၵႂႃႇလႆႈၶႃႈ။ ၵူၺ်းၵႃႈ ၶဝ်မေႃပိၼ်ႇပႅင်လႅၵ်ႈလၢႆႈလႄႈ မေႃဢဝ်တူဝ်ယူႇလွတ်ႈၵႂႃႇလႆႈၶႃႈ။ မိူၼ်ၼင်ႇ ယုၵ်ႉတူဝ်ယၢင်ႇၼႆႉ ဢၼ်ပဵၼ် တၢႆႇၼူဝ်ႇသေႃး ၵေႃႇသီႇလႃႇၶႃႈၼၼ်ႉၼေႃႈ။ ၵေႃႇသီႇလႃႇၼႆႉ မၼ်းတူဝ်ယႂ်ႇလႄႈ မၼ်းၶႅၼ်ႇသေတႃႉၵေႃႈ မၼ်းတေႃႇထိုင်မိူဝ်ႈလဵဝ် ၸိူဝ်ႉၾၼ်းမၼ်းမီးၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉ ၶိူင်ႈၾူၼ်း ၼူဝ်ႇၵီႇယႃႇၶႃႈ မိူဝ်ႈတၢင်းပုၼ်ႉ မၼ်းၶႅမ်ႉ မၼ်းၵျႃႉ မၼ်းလီယူႇၼႆသေတႃႉၵေႃႈ ဝၢႆးလိၼ်းလၢႆးဝၢႆးမႃး ၵွပ်ႈပိူဝ်ႈဝႃႈ မၼ်းဢမ်ႇမေႃပိၼ်ႇလႅၵ်ႈတူဝ်မၼ်းဝႆးလႆႈလႄႈၼႆ မၼ်းၺႃး တိတ်ႉသရပ်ႉသျိၼ်း မၼ်းၺႃး လွင်ႈၶူဝ်းတၢင်ႇမဵဝ်း မႃးတဵၵ်းတဵင်တႅၼ်းတီႈမၼ်းၵႂႃႇသေလႄႈ ၾူၼ်းဢၼ်ႁဝ်းၶႃႈတိူဝ်ႉၼႃႈၸေႃးမၼ်းသေ ဢၼ်ႁဝ်းၶႃႈၸႂ်ႉယူႇမိူဝ်ႈလဵဝ်ၼႆႉ တႅၼ်းတီႈၼူဝ်ႇၵီႇယႃႇၵႂႃႇသဵင်ႈ ၾူၼ်းၼူဝ်ႇၵီႇယႃႇၼႆႉၵေႃႈ သမ်ႉပေႃးဢမ်ႇၶၢႆလႆႈၵမ်းလဵဝ်ၶႃႈၼႃႇၼေႃႈ။ ၵွပ်ႈၼႆလႄႈ ပေႃးဝႃႈႁဝ်းၶႃႈမီးလွင်ႈသေလွင်ႈလွင်ႈယူႇ ပေႃးၼႆၸိုင် ပေႃးႁဝ်းၶႃႈဢမ်ႇယွမ်းပိၼ်ႇပႅင်လႅၵ်ႈလၢႆႈၼႆၸိုင် သမ်ႉတေပႂ်ႉၶၢဝ်းယၢမ်းလႂ်ၼႆၶႃႈလႃႇ။ ၶၢဝ်းယၢမ်းမိူဝ်ႈလဵဝ်ၼႆႉ တႄႇဢဝ်မိူဝ်ႈလဵဝ်ၼႆႉ ၵမ်းလဵဝ်လႄႈၼႆႉ မၼ်းလီတီႈသုတ်းၼႆဝႃႈၼေႃႈ။ ၶၢဝ်းယၢမ်း ပေႃးႁဝ်းပႂ်ႉၶၢဝ်းယၢမ်းမၼ်းႁေ ပႂ်ႉႁႂ်ႈမၼ်းတဵမ်ထူၼ်ႈၵူႈလွင်ႈလွင်ႈႁေ ၼႆၼၼ်ႉၸိုင် ဢၼ်ၼႆႉ မၼ်းတေဢမ်ႇပဵၼ်လႆႈ မၼ်းတေဢမ်ႇမီးလႆႈ မၼ်းတေဢမ်ႇတဵမ်ထူၼ်ႈလႆႈ။ ၵွပ်ႈၼႆ တီႈၼႆႈလႄႈ ပေႃးတေပႂ်ႉၶၢဝ်းယၢမ်းယူႇတိၵ်းတိၵ်းၼႆ ၵူဝ်ဢမ်ႇမီးၶၢဝ်းယၢမ်းလိူဝ်ယဝ်ႉၼႆၶႃႈၼႃႇၼေႃႈ။ ၶၢဝ်းယၢမ်းလီသုတ်းၵေႃႈ ပဵၼ်ၶၢဝ်းယၢမ်းမိူဝ်ႈလဵဝ်ၼႆႉယဝ်ႉ။ ဢၼ်ၶၢဝ်းယၢမ်းဢၼ်ပီႈၼွင်ႉၶဝ်ထွမ်ႇငိၼ်း မိူဝ်ႈလဵဝ်ၼႆႉၵႂႃႇသေလႄႈ ႁူႉႁၼ်ၸႅင်ႈလႅင်းၼႆၼႆႉၸိုင် ထုၵ်ႇလီလႆႈ ယွမ်းပိၼ်ႇပႅင်လႅၵ်ႈလၢႆႈ ၸၢတ်ႈပၢၼ်တူဝ်ၸဝ်ႈၵဝ်ႇသေ ပဵၼ်ၵေႃႉဢၼ်ၵုမ်းၵမ်ၸၢတ်ႈပၢၼ်တူဝ်ၸဝ်ႈၵဝ်ႇသေ ႁဵတ်းသၢင်ႈၵႂႃႇၵမ်းလဵဝ်ၼႆၶႃႈၼႃႇၼေႃႈ။ ႁဝ်းၶႃႈလဵပ်ႈႁဵၼ်းၵၼ်တူၺ်းထႅင်ႈ ၶေႃႈထူၼ်ႈႁူၵ်းၶႃႈ။ ၶေႃႈထူၼ်ႈႁူၵ်းၼႆႉ မၼ်းလၢတ်ႈဝႃႈ ၵူၼ်းမီးငိုၼ်းၼႆႉ ၶဝ်ဢမ်ႇၸႂ်ႈဝႃႈပဵၼ်ၵူၼ်းႁႃငိုၼ်းၶႅၼ်ႇၶဝ်။ ၵူႈၵေႃႉၵူႈမီးငိုၼ်းၼႆႉ ဢမ်ႇၸႂ်ႈဝႃႈၵူၼ်းႁႃငိုၼ်းၶႅၼ်ႇၶႃႈ။ ၵူၺ်းၵႃႈ ၶဝ်ႁတ်းႁၢၼ် တႃႇတေတႄႇတင်ႈဝႆးဝႆး၊ ၶဝ်ႁတ်းတတ်းသိၼ်ၸႂ်ဝႆး ယဝ်ႉၵေႃႈ ၶဝ်ဝၵ်ႉဢဝ်တိုဝ်ႉတၢင်း ဢွၼ်တၢင်းပိူၼ်ႈ။ ပေႃးမၼ်းမီးတိုဝ်ႉတၢင်းပေႃႇမႃးၼႆၵေႃႈ ၶဝ်ဝၵ်ႉဢဝ် ၶဝ်ႁဵတ်းၸွမ်းၼႆၶႃႈၼႃႇၼေႃႈ။ မၼ်းၵေႃႈမိူၼ်ၵၼ်တင်းၼမ်ႉၽူၼ်ၶႃႈ။ ပေႃးဝႃႈၾူၼ်တူၵ်းမႃးၼၼ်ႉၼႆႉ ႁဝ်းၶႃႈၵေႃႈလူဝ်ႇႁႃဢၢင်ႈႁႃသင်မႃးတုင်း ဢမ်ႇၼၼ်ၵေႃႈ ႁဝ်းၶႃႈလူဝ်ႇၽုၵ်ႇၸဵမ်ၽၵ်းယိူဝ်ႈၼၢင်းၶဵဝ်ႁဝ်းၶႃႈ တိုၵ်ႉၽၵ်းၸိူဝ်ႉၽၼ်းႁဝ်းၶႃႈ ၸိူဝ်းၼၼ်ႉ ႁဝ်းၶႃႈလူဝ်ႇႁၢင်ႈႁႅၼ်းဝႆႉၵမ်းလဵဝ်။ ပေႃးမၼ်းမႃးယဝ်ႉၵေႃႈ မၼ်းႁၢႆၵႂႃႇၵမ်းလဵဝ် ၼႆၼၼ်ႉၶႃႈၼေႃႈ။ ၵွပ်ႈၼႆ တီႈၼႆႈ တိုဝ်ႉတၢင်းဢၼ်လႂ်ပေႃႇမႃးၼၼ်ႉၵေႃႈ ၶဝ်ႁတ်းၵႄႈၶႆ ၶဝ်ႁတ်းတေ ၶဝ်ႁတ်းတႅပ်းတတ်းသဵၼ်ႈၸႂ်ဝႆးဝႆးလႄႈ ၶဝ်ၸင်ႇပဵၼ်ၵူၼ်းမီးငိုၼ်းၵႂႃႇ ၸိူင်ႉၼၼ်ၶႃႈၼေႃႈ။ ယႃႇပေႁႂ်ႈလိူၼ်တဵမ်လုၵ်ႈယဝ်ႉ ၸင်ႇၵွႆႈဢွၵ်ႇတၢင်းၼႆႉ လွၼ်ႉမွၼ်းၵႂၢမ်းၶဝ်လၢတ်ႈဝႃႈ ပေႁႂ်ႈၵူႈလွင်ႈလွင်ႈ တဵမ်တဵမ်ထူၼ်ႈထူၼ်ႈၵွၼ်ႇ ၸင်ႇၵွႆႈႁဵတ်း။ ယႃႇပေႁႂ်ႈမီးတီႈႁီႉတီႈၼႄးၵွၼ်ႇ ၸင်ႇၵွႆႈႁဵတ်း။ ဢၼ်လႂ်ၵေႃႈ ၶႂ်ႈႁႂ်ႈၶႅမ်ႉလႅပ်ႈတဵမ်ထူၼ်ႈၵွၼ်ႇ ၸင်ႇၵွႆႈႁဵတ်းၼႆ။ ဢၼ်ၼႆႉၼႆႉ မၼ်းဢမ်ႇၼပ်ႉတေႃႇပဵၼ်လႆႈၼႆၶႃႈဝႃႈ။ ပေႁႂ်ႈလုၵ်ႈလိူၼ်မူၼ်းၵွၼ်ႇ ၸင်ႇၵွႆႈဢွၵ်ႇတၢင်းၼႆၼႆႉ မၼ်းဢမ်ႇၸႂ်ႈမဵဝ်းမၼ်းၼၼ်ႉၶႃႈၼေႃႈ။ ၵွပ်ႈၼႆ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၶႃႈလူး ၸွင်ႇပဵၼ်ၵူၼ်းမေႃႁတ်းဝၵ်ႉဢဝ်တိုဝ်ႉတၢင်း ႁိပ်ႈႁိပ်ႈဝႆးဝႆးသေလႄႈ ႁတ်းတႅပ်းတတ်းသဵၼ်ႈၸႂ်ဝႆးဝႆးသေလႄႈ ယိပ်းၵမ်ဢဝ် သၢႆငၢႆငဝ်းလၢႆး ဢူဝ်းၵၢတ်ႇတိုဝ်ႉတၢင်း ၸိူင်ႉၼၼ်ယူႇႁႃႉ ၼႆၼၼ်ႉၸိုင် ၶႅၼ်းတေႃႈထတ်းသၢင်တူဝ်ၸဝ်ႈၵဝ်ႇသေ လဵပ်ႈႁဵၼ်းၵႂႃႇၵမ်းလဵဝ်သုတ်းၶႃႈၼေႃႈ။ ၼႆႉပဵၼ်လွင်ႈဢွင်ႇမၢၼ် ၸၢဝ်းၶိူဝ်းၶႄႇၶဝ်လၢတ်ႈဝႆႉ ၶေႃႈထူၼ်ႈ 6 ၼင်ႇၼႆၶႃႈ။ ၶေႃႈသုတ်းထၢႆႉမၼ်း ၶေႃႈထူၼ်ႈ 7 ၶႃႈ။ ၶေႃႈဢွင်ႇမၢၼ် ၸၢဝ်းၶိူဝ်းၶႄႇ ၶေႃႈထူၼ်ႈ 7 ၼႆႉ မၼ်းလၢတ်ႈဝႃႈ ပေႃးၵူဝ်လွင်ႈလူမ်ႉလႅဝ်ၼႆ ဢမ်ႇဢွင်ႇမၢၼ်လႆႈသေပွၵ်ႈၼႆၶႃႈ။ လွင်ႈႁတ်းၸုၼ်ႉႁတ်းႁဵတ်းၼႆႉ မၼ်းၸင်ႇတေၵၢႆၵိူတ်ႇပဵၼ်လွင်ႈဢွင်ႇမၢၼ်မႃးလႆႈၼႆၶႃႈ။ ၽူႈဢွင်ႇမၢၼ်ၶဝ်ၵူႈၵေႃႉၸိူဝ်းၼၼ်ႉၼႆႉ ဢမ်ႇၸႂ်ႈဝႃႈၶဝ်ဢမ်ႇၵူဝ်လွင်ႈလူမ်ႉလႅဝ်ၼင်ႇၵဝ်ႇဢႃႉ။ ၵူၺ်းၵႃႈ လွင်ႈၵူဝ်ဢၼ်ၼၼ်ႉ မၼ်းဢမ်ႇႁႄႉႁၢမ်ႈလႆႈ မၼ်းဢမ်ႇပေႉလႆႈတၢင်းဢၼ်ၶႂ်ႈဢွင်ႇမၢၼ်ၶဝ်လႄႈ ၶဝ်ၵေႃႈလႆႈတႅပ်းတတ်းသဵၼ်ႈၸႂ်လႄႈ လူင်းမိုဝ်းတူၺ်း ႁဵတ်းတူၺ်း တႄႇတင်ႈတူၺ်း ၸၢမ်းတူၺ်းၼႆ ၵူႈပိူင်ပိူင်ၸိူင်ႉၼၼ်ၶႃႈၼေႃႈ။ ၵွပ်ႈၼႆ ပေႃးၵူဝ်လွင်ႈလူမ်ႉလႅဝ်ၼၼ်ႉၵေႃႈ ဢမ်ႇၸၢင်ႈဢွင်ႇမၢၼ်လႆႈသေဢိတ်းၼႆ။ လွင်ႈႁတ်းၸုၼ်ႉႁတ်းႁဵတ်းၼႆႉ ပဵၼ်ၶူဝ်သိၵ်ႈလႆလီ တႃႇတေၶိုၼ်ႈၸူးလွင်ႈဢွင်ႇမၢၼ်ယဝ်ႉၼႆၶႃႈၼေႃႈ။ ၽႂ်ၵေႃႈၵူဝ်ၶႃႈ လွင်ႈလူမ်ႉလႅဝ်ၼႆႉ။ ၵူၺ်းၵႃႈ ပေႃးဝႃႈ ၶႂ်ႈဢွင်ႇမၢၼ်တႄႉတႄႉၼၼ်ႉၼႆၸိုင် ယႃႇပေႁႂ်ႈလွင်ႈၵူဝ်ၼၼ်ႉ မႃးပေႉၸႂ်ဢၼ်ၶႂ်ႈဢွင်ႇမၢၼ်ႁဝ်းၼႆႉသေၵမ်းၼႆ ႁႂ်ႈႁတ်းႁဵတ်းသေၵမ်းၼႆၶႃႈၼေႃႈ။ တီႈၼႆႈ ၶေႃႈလိုၼ်းသုတ်းမၼ်းဝႃႈၼႆၶႃႈ။ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈလူး ၸွင်ႇၵူဝ်လွင်ႈလူမ်ႉလႅဝ်ၶႃႈႁိုဝ် လႄႈ ၸႂ်ၵူဝ်လွင်ႈလူမ်ႉလႅဝ်ၼၼ်ႉ ၸွင်ႇမၢၵ်ႈၵိုၼ်းၼမ်လိူဝ်သေ လွင်ႈၸႂ်ၶႂ်ႈဢွင်ႇမၢၼ်ၶႃႈႁိုဝ်ၼႆ ၶႅၼ်းတေႃႈထတ်းသၢင်တူၺ်းသေၵမ်းၶႃႈၼေႃႈ။ ပေႃးၼႆ ႁုပ်ႈၸူးၶိုၼ်း ၶေႃႈထူၼ်ႈ 5 မၼ်းဝႃႈ ပေႃးဢမ်ႇယွမ်းလႅၵ်ႈလၢႆႈၸၢတ်ႈပၢၼ်ၵေႃႈ ၸၢတ်ႈပၢၼ်တေတဵၵ်းတဵင်ႁႂ်ႈသူလႅၵ်ႈလၢႆႈၼႆၶႃႈၼေႃႈ။ ၶေႃႈထူၼ်ႈ 6 ၵူၼ်းမီးဢမ်ႇၸႂ်ႈၵူၼ်းႁႃငိုၼ်းၶႅၼ်ႇၵူႈၵေႃႉၶႃႈ။ ၵူၺ်းၵႃႈ ၶဝ်ႁူႉမေႃဝၵ်ႉဢဝ်တိုဝ်ႉတၢင်း ဢူဝ်းၵၢတ်ႇဢွၼ်တၢင်းပိူၼ်ႈၼၼ်ႉၶႃႈ။ ၶေႃႈထူၼ်ႈ 7 ၼႆႉ ပေႃးၵူဝ်လွင်ႈလူမ်ႉလႅဝ်ၵေႃႈ ဢမ်ႇဢွင်ႇမၢၼ်လႆႈၼၼ်ႉၶႃႈၼေႃႈ။ ၵွပ်ႈၼႆ ပီႈၼွင်ႉၶဝ် လဵပ်ႈႁဵၼ်းၵၼ် ၶေႃႈဢွင်ႇမၢၼ်ၸၢဝ်းၶိူဝ်းၶႄႇ တင်းသဵင်ႈမီးၸဵတ်းၶေႃႈၼႆႉၼႆၸိုင် ၵဵပ်းႁူႉဢဝ်ပဵၼ်တွၼ်ႈသွၼ်သေလႄႈ ဢဝ်ၸႂ်ႉတိုဝ်းၼႂ်းၸၢတ်ႈပၢၼ်ၽႂ်မၼ်းသေၵမ်း။ ၶႅၼ်းတေႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသပ်ႉသၶရၢႆႉသေ ပၼ်ဢဵၼ်ပၼ်ႁႅင်းၶႃႈလႄႈ ပႂ်ႉသိုပ်ႇထွမ်ႇငိၼ်းၶေႃႈမုၼ်းၶႃႈ တေလဵပ်ႈႁဵၼ်းၼႄႉၼမ်း တၢင်ႇၶိုၼ်ႈမႃးပၼ်ၼႂ်းထႅင်ႈသေၵမ်းၶႃႈ။ ယွၼ်ႉဝႃႈ ၶေႃႈမုၼ်းၼႆႉ တေပၼ်ၼမ်ႉတွၼ်းၽွၼ်းလီ တွၼ်ႈတႃႇပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈလႄႈ ႁႂ်ႈၶိုၼ်ႈယႂ်ႇမၢၵ်ႈမီးၶိုတ်းတၼ်း မိူၼ်ၵၼ်ၵူႈၵေႃႉသေၵမ်းၶႃႈ။ သႅၼ်းသူးယွတ်ႈၸၢႆးၸၢႆးၶႃႈ။ မႂ်ႇသုင်ၵၼ်တင်းသဵင်ႈၶႃႈ။